မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉတႆးတင်းသဵင်ႈလႄႈ မႂ်ႇသုင်ပီႈၼွင်ႉႁႅင်းၵၢၼ်ယၢၼ်မိူင်းတင်းသဵင်ႈၼႆႉၶႃႈဢေႃႈ။ မိူဝ်ႈတွၼ်ႈဝၼ်းမိူဝ်ႈၼႆႉၼႆႉၵေႃႈ ပဵၼ်ဝၼ်းထီႉ 12 လိူၼ် 11 ပီ 2019 ၼႆႉၶႃႈ။ ဝၼ်းလိူၼ် 12 လွင်ႈ 1 ၶမ်ႈၼႆႉၶႃႈဢေႃႈ။ မိူဝ်ႈၼႆႉ ႁဝ်းၶႃႈပီႈၼွင်ႉတႆးၼႆႉၵေႃႈ လႆႈမီးတိုဝ်ႉတၢင်း မႃးၶဝ်ႈႁူမ်ႈဝၼ်းလွႆးၵထူင်းၼႆႉၶႃႈၼေႃႈ။ ၽူႈၵွၼ်းၸႄႈတွၼ်ႈဝဵင်းၵဵင်းမႂ်ႇ လႆႈပၼ်တိုဝ်ႉတၢင်းႁဝ်းၶႃႈ ၸုမ်းပီႈၼွင်ႉႁႅင်းၵၢၼ်ယၢၼ်မိူင်း လႄႈ ပီႈၼွင်ႉတႆး ၸိူဝ်းမႃးမီးယူႇၼႂ်းမိူင်းထႆး ႁႂ်ႈပေႃးလႆႈၶဝ်ႈႁူမ်ႈ ၶေႉၶဵင်ႇၵထူင်းလူင်ၼႆလႄႈ ႁဝ်းၶႃႈပီႈၼွင်ႉၼႆႉၵေႃႈ ၸင်ႇၵွႆႈလႆႈ ၽွမ်ႉသဵင်ပဵင်းပၢၵ်ႇၵၼ်သေ လႆႈမႃးၶဝ်ႈႁူမ်ႈၵထူင်းၼႆႉၶႃႈဢေႃႈ။ ပီၼႆႉၼႆႉ ႁဝ်းၶႃႈ ၸိူဝ်းပဵၼ်ပီႈၼွင်ႉတႆးၼႆႉၵေႃႈ တေမီးယူႇမွၵ်ႈ 200 ၼႆႉၶႃႈၼေႃႈ။ ၵထူင်းႁဝ်းၶႃႈ တေမီးယူႇသွင်ဢၼ်ၼႆႉၶႃႈဢေႃႈ။ မၢႆလဵၵ်ႈ 20 လႄႈတင်း မၢႆလဵၵ်ႈ 21 ၼႆႉၶႃႈဢေႃႈ။ ဢေႃႈၶႃႈ ၸိုဝ်ႈလိၵ်ႈတႆးႁဝ်းၶႃႈလႄႈ ဢၼ်ၼႆႉပဵၼ်ပၢႆႉၶွင်ႁဝ်းၼႆႉၶႃႈၼေႃႈ ၶွင်ႇသီႇၸၢဝ်းၶိူဝ်းတႆး ၵွပ်ႈပိူဝ်ႈဝႃႈ ၶွင်ႇသီႇၸၢဝ်းၶိူဝ်းတႆးၵဵင်းမႂ်ႇၼႆႉၶႃႈၼေႃႈ ၵွပ်ႈပိူဝ်ႈဝႃႈ ပီႈၼွင်ႉတႆးႁဝ်းၶႃႈ လၢႆၵေႃႉလၢႆၵူၼ်း လၢႆတီႈလၢႆတၢင်းၼႆႉ ႁဝ်းမႃးၶဝ်ႈႁူမ်ႈၸွမ်းၵၼ် ဢမ်ႇဝႃႈတႆးလူင် တႆးလႅင် တႆးၶိုၼ် တႆးမၢဝ်း တႆးၶမ်းတီး ႁဝ်းၶႃႈပဵၼ်ပီႈၼွင်ႉတႆးမိူၼ်ၵၼ်ၼႆႉၶႃႈလႄႈ ႁဝ်းၶႃႈၸင်ႇၵွႆႈတင်ႈၸိုဝ်ႈဝႃႈ ၶွင်ႇသီႇၸၢဝ်းၶိူဝ်းတႆးၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ပီႈပီႈၼွင်ႉၼွင်ႉၶဝ် ပီၼႆႉဢမ်ႇလႆႈမႃးၶဝ်ႈႁူမ်ႈၼႆၵေႃႈ ပီၼႃႈမႃးၶဝ်ႈႁူမ်ႈၸွမ်းႁဝ်းၶႃႈၵေႃႈလႆႈၼႆၶႃႈဢေႃႈ။ ၼႆႉၵေႃႈပဵၼ်ပၢႆႉၽူႈသၼပ်ႉသၼုၼ်ႁဝ်းၶႃႈၼႆၶႃႈဢေႃႈ။ ႁဝ်းၶႃႈပီႈၼွင်ႉတႆးၼႆႉၵေႃႈ တေလႆႈယိပ်းပႃးပၢႆႉပီႈၼွင်ႉထႆးၶဝ်ၼႆၶႃႈၼေႃႈ။ ဢေႃႈၶႃႈ တၢင်းလင်ၼႆႉၵေႃႈ မီးထႅင်ႈဢၼ်ၼိုင်ႈၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၶပူၼ်းႁဝ်းၶႃႈ တၢင်းလင်ၼႆႉ ထႅင်ႈဢၼ်ၼိုင်ႈၼႆၶႃႈဢေႃႈ။ တၢင်းလင်ၼႆႉ ႁဝ်းၶႃႈၵေႃႈ တေမီးၶပူၼ်းထႅင်ႈဢၼ်ၼိုင်ႈၼႆၶႃႈၼေႃႈ။ 你莫讲，莫讲，有这么老，不能开呀。